ဢေႃႈ မႂ်ႇသုင်ၶႃႈ ပွၵ်ႈၽူႈပၢႆးမိူင်းႁဝ်းၶႃႈ။ မႂ်ႇသုင်။ မိူဝ်ႈၼႆႉၵေႃႈ တေမႃးယွၼ်းတွင်ႈထၢမ်လွင်ႈပိုၼ်းတူဝ် ပွၵ်ႈၽူႈပၢႆးမိူင်းႁဝ်း ဢိတ်းၼိုင်ႈၼႆၶႃႈၼေႃႈ။ လႆႈ။ ဢေႃႈၶႃႈ ပွၵ်ႈၽူႈၶႃႈ ၸိုဝ်ႈမိူဝ်ႈလဵၵ်ႉၼႆႉ ၸိုဝ်ႈသင်ၶႃႈ။ ၸၢႆးလူး။ ၸၢႆးလူး ဢေႃႈ။ ပေႃႈၶူးႁဝ်းၵိူတ်ႇတီႈမိူင်းလႂ်ၶႃႈ။ ပေႃႈၶူးၵိူတ်ႇဝၢၼ်ႈပၢင်ႇပၢင်သၢင်း ဢိူင်ႇပၢင်သၢင်း မိူင်းလၢႆးၶႃႈ။ ဢေႃႈ ၵိူတ်ႇမိူဝ်ႈပီလႂ်ၶႃႈ။ ၵိူတ်ႇမိူဝ်ႈပီ 1299။ ဢေႃႈ ၸိုဝ်ႈမိူဝ်ႈလဵဝ်တႄႉ ပေႃႈၶူးပၢႆးမိူင်း လၢႆးသႂ် ၼႆၶႃႈၼေႃႈ။ ပေႃႈမႄႈၸိုဝ်ႈသင်ၵေႃႈ ဢမ်ႇႁူႉၶႃႈ။ ပေႃႈၼႆႉပဵၼ် ယွႃႇဢုၵ်ႉလၢႆးသႂ်သၢႆႉ။ ယွႃႇဢုၵ်ႉလၢႆးသႂ်သၢႆႉ။ ၸိုဝ်ႈပေႃႈ ယွႃႇဢုၵ်ႉလၢႆးသႂ်သၢႆႉ။ ၸိုဝ်ႈမႄႈသမ်ႉ ပႃႈလၢႆးၶမ်း။ ဢေႃႈ ပေႃႈၶူးႁဝ်းမီးပီႈၼွင်ႉၵၼ်လၢႆၵေႃႉၶႃႈ။ မီးပီႈၼွင်ႉၵဝ်ႈၵေႃႉ။ ပီႈၼွင်ႉၵဝ်ႈၵေႃႉ။ မိူဝ်ႈလဵဝ်ၵိုတ်းသွင်ၵေႃႉ။ ၵိုတ်းသွင်ၵေႃႉ။ ၵေႃႉၼိုင်ႈယူႇၵျီးသီး ဝၢၼ်ႈၸၢမ်။ ဢေႃႈ ပေႃႈၶူးပဵၼ်ၵေႃႉထီႉၵႃႈၶႃႈ။ ပဵၼ်ၵေႃႉထီႉ ၽၢႆႇပုၼ်ႉၼႆႉ မီးႁူၵ်းၵေႃႉၼႃႇ။ ဢေႃႈ ၵေႃႉထီႉ တေလႆႈဝႃႈ ၸဵတ်းၼႆၶႃႈၼေႃႈ။ ၸဵတ်း ပႅတ်ႇ ၵဝ်ႈ ၸႃႉ။ ၵေႃႈပဵၼ်ၵေႃႉထီႉၸဵတ်း။ ၵေႃႉထီႉၸဵတ်း။ ဢေႃႈၶႃႈ ႁူင်းႁဵၼ်းၶႃႈလူး ပေႃႈၶူးယၢမ်ႈယူႇထိုင်ၸၼ်ႉလႂ်ၶႃႈ။ ပေႃႈၶူးယူႇၵျွင်းမုၼ်ၸဝ်ႈ ၸဝ်ႈဢုၼၼ်ႇတႃႇ ယူႇၵျွင်းတူၼ်ႈႁုင်းႁၢႆးလၢႆး။ တူၼ်ႈႁုင်းႁၢႆးလၢႆး။ တီႈ လႆႈဝႃႇလဵဝ်ၵူၺ်း လႆႈပီလဵဝ်ၵူၺ်း ယူႇၵျွင်းတူၼ်ႈႁုင်းႁၢႆးလၢႆး။ ဢေႃႈ တီႈဝဵင်းလၢႆးၶႃႈၼၼ်ႉၵေႃႈၶႃႈ။ ၼႂ်းမိူင်းလၢႆးၶႃႈ တူၼ်ႈႁုင်းႁၢႆးလၢႆးၼႆႉ ပဵၼ်ၼႂ်းမိူင်းလၢႆးၶႃႈ။ ဢေႃႈ ဝၢႆးၼၼ်ႉ ပေႃႈၶူးတေႁဵတ်းၵၢၼ်ၸိူဝ်ႉၸၢတ်ႈ သမ်ႉတေႁဵတ်းမႃးမိူဝ်ႈလႂ်ၶႃႈ။ တေၶဝ်ႈႁဵတ်းၵၢၼ်ၸိူဝ်ႉၸၢတ်ႈ။ ပေႃႈၶူးႁဵတ်းမိူဝ်ႈ 1959 လိူၼ် 5 လွင်ႈ 10 ၶမ်ႈ။ ဢေႃႈ တေႃႈလဵဝ် ပေႃႈၶူးႁဝ်းႁဵတ်းသင်လၢႆလၢႆၽွင်ႈၶႃႈ။ မိူဝ်ႈလဵဝ်ယူႇတီႈႁိူၼ်းၼႆႉ ပေႃႈၶူးလႆႈ ပေႃးဝၼ်းၸၼ် ဝၼ်းဢင်းၵၢၼ်းၼႆႉ ဢေႃႈ ပေႃႈၶူးလႆႈၵႂႃႇသွၼ်ပၼ်ၼႂ်းႁူင်းႁဵၼ်းပဵင်းလူင်။ ဢေႃႈ ၵႂႃႇသွၼ်ပၼ်ၼႂ်းႁူင်းႁဵၼ်းပဵင်းလူင်။ ယဝ်ႉၵေႃႈ တီႈႁိူၼ်းၼႆႉ မီးၽိူၼ်ၶူး ၵူၼ်းဢၼ်ၼွၵ်ႈႁူင်းႁဵၼ်းၼၼ်ႉ ပိူၼ်ႈၶႂ်ႈသွၼ် လၢႆးၶွၼ်ႉ လၢႆးမိုဝ်း လၢႆးလႅဝ်း လႄႈၼူၵ်ႉတူဝ် လႄႈလၢႆးပွင်ၵၼ်တူဝ်ၼႆႉ ဢေႃႈ ပိုတ်ႇဝႆႉၽိူၼ်ၶူး မီးတီႈႁိူၼ်း။ ဢေႃႈ ပေႃႈၶူးပႃး ၶႂ်ႈမႃးယူႇတီႈပဵင်းလူင်ႁိုင်ယဝ်ႉၶႃႈ။ ၸဵမ်မိူဝ်ႈပေႃႈၶူးမႃးၼၼ်ႉ မၼ်းပီ 1959 ၼႆႉ မၼ်းတေတူၵ်း ၽေႃးသေႃး 2503။ 2503 ပီထႆးၶႃႈၼေႃႈ။ ပီထႆး။ ဢေႃႈ ၼၼ်ႉပေႃႈၶူးမႃးယူႇပၢင်တွင်း မႃးၸွမ်းၸဝ်ႈၵွၼ်းၸိူင်း။ ဢေႃႈ မႃးယူႇပၢင်တွင်းမိူင်းၽၢင် ႁမ်ႉၶိုၼ်းမႃးယူႇပဵင်းလူင်ၼႆႉ 2511။ ဢေႃႈ မႃးယူႇတီႈပဵင်းလူင် ၵူႈပွၵ်ႈမၼ်းပဵၼ်မိူင်း ပဵၼ်လိၼ်မိူင်းထႆးၼႃႇၼေႃႈ။ ဢေႃႈ လိၼ်မိူင်းထႆး တႆးႁဝ်းသမ်ႉ ယၢမ်ႈမႃးတင်ႈတပ်ႉ ယူႇလွႆဢၢင်ႇၶၢင် မၢၼ်ႈမႃးယိုဝ်းၵေႃႈ တႆးႁဝ်းၶိုၼ်းလူင်းယူႇပၢင်တွင်း။ ဢေႃႈ ယူႇပၢင်တွင်းၵေႃႈၼႆႉ တႆးႁဝ်းသမ်ႉ ၽႄႈတိုၼ်းမႃးတၢင်း ၼမ်ႉၼွင်ပႃႇလမ် သမ်ႇမူႇ ၼႃႈမၢၵ်ႇတီး ႁမ်ႉၽႄႈတိုၼ်းမႃးတၢင်းလိၼ်မိူင်းထႆး တၢင်းပဵင်းလူင်။ ဢေႃႈ ၵွပ်ႈၼၼ်လႄႈ လိၼ်ပဵင်းလူင်ၼႆႉ ၵူၼ်းတႄႇတင်ႈတပ်ႉဢွၼ်တၢင်းၼႆႉ ပဵၼ်ၸွမ်ႁၢၼ်ၸဝ်ႈၼွႆႉ ဢေႃႈ မုၵ်ႉၸုမ်းၼုမ်ႇသိုၵ်းႁၢၼ်။ ၵမ်းၼႆႉ မိူဝ်ႈ 1960 ၼႆႉ ၶဝ်မႃးမီးတၢင်းၼၼ်ႉၼႃႇ ၶဝ်မႃးယူႇပဵင်းလူင်။ ဢေႃႈ တပ်ႉၼုမ်ႇၸၢၼ်ႈ ပၢၼ်ၸဝ်ႈၼွႆႉၼႆႉၼႃႇ။ ဢေႃႈ ပၢၼ်ၸဝ်ႈမူးႁိင်းၼႆႉ ၶဝ်မႃး 2511 1958 ၼႃႇ ဢေႃႈ 1968။ ပၢၼ်ၸဝ်ႈမူးႁိင်းၶႃႈၼေႃႈ။ ၼႆႉ ၶဝ်မႃး 1968။ 1968။ မိူဝ်ႈၵႆႈ ဢၢႆႈလၢၼ်ပႆႇလႆႈထၢမ်ပႃးဝႃႈ လိၵ်ႈမၢၼ်ႈတႄႉ ပေႃႈၶူးလႆႈယူႇ 1 ပီ။ ဢေႃႈ ယူႇၵျွင်းမုၼ်ၸဝ်ႈဝႃႇၼိုင်ႈ။ ဢေႃႈ မိူဝ်ႈၵျွင်းမၢၼ်ႈၼၼ်ႉ မၼ်းပဵၼ်သြႃႇၵေႃးလိင်ႇ ဢမ်ႇၼၼ်ၵေႃႈ သြႃႇလႃႉ ယူႇ ဢေႃႈ ၵျွင်းၵၢတ်ႇၽုၺ်းမိူင်းၵိုင်။ ဢေႃႈ သြႃႇလႃႉဢၼ်ဝႃႈၼႆႉ ပဵၼ်ဢူႈၸဝ်ႈၸၢႆးယီႈ။ ဢေႃႈ ပေႃးလႆႈသွၼ်ၵႃႈၶီႈၵႃႈၶူၺ်းၼႆႉ သွၼ်တီႈဢူႈၸဝ်ႈၸၢႆးယီႈ။ ဢေႃႈ ပဵၼ်လုၵ်ႈတပႄးပေႃႈမၼ်း။ ဢေႃႈ။ ဝၢႆးသေ ဢွၵ်ႇ ပေႃႈၶူးယူႇၼိုင်ႈတၼ်းဝႆႉ။ ဢေႃႈ လိၵ်ႈမၢၼ်ႈတေႃႇတႄႉမေႃဝႆႉ လိၵ်ႈတႆးၵေႃႈတေႃႇတႄႉမေႃဝႆႉ။ ဢေႃႈ ဝၢႆးသေပေႃႈၶူးဢွၵ်ႇၵျွင်းမုၼ်ၸဝ်ႈႁႄ ဢွၵ်ႇတၢင်းၵျွင်းမၢၼ်ႈၸဝ်ႈႁႄ ပေႃႈၶူးႁဵတ်းသင်လၢႆလၢႆၽွင်ႈၶႃႈ။ မိူဝ်ႈၼၼ်ႉ ပေႃႈၶူးၼႆႉ တၢႆမိူဝ်ႈၵျႃႇပၢၼ်ႇ မိူဝ်ႈၶိုၼ်းဢႃႈ။ ဢေႃႈ တၢႆမိူဝ်ႈၵျႃႇပၢၼ်ႇ မိူဝ်ႈၶိုၼ်း ယဝ်ႉၵေႃႈ ပေႃႈၼႆႉ တၢႆယဝ်ႉၵေႃႈ ယူႇၸွမ်းမႄႈၼႆႉ ပဵၼ်ၵူၼ်း ဝႃႈတႄႉတႄႉ ၵႂၢမ်းတႆးၼႆႉဝႃႈ ပဵၼ်ၵူၼ်းၽၢၼ်ၵၼ်ၼေႃႈ။ ဝႃႈတႄႉတႄႉၼႆႉ ပဵၼ်ၵူၼ်းတုၵ်ႉၶ။ ဢေႃႈ ၵွပ်ႈၼၼ်လႄႈ မႄႈဢွၼ် လုၵ်ႉတီႈဝၢၼ်ႈပၢင်ႇပၢင်သၢင်းႁေ ပေႃႈႁမ်ႉၸဝ်ႈၽႃႉလၢႆးၶႃသင်ႇ ၶိင်းယႂ်ႇလၢႆးသႂ်ၼႆႉ သင်ႇႁႂ်ႈၵႂႃႇဢဝ်ႁူမ်ႇလူမ်ႈ ပီႈဢၢႆႈၸဝ်ႈၽႃႉလၢႆးၶႃ ၸဝ်ႈၽႃႉၶုၼ်ၼုမ်ႇၼၼ်ႉ မၼ်းမီးပီႈဢၢႆႈၵေႃႉၼိုင်ႈ ၸဝ်ႈၽႃႉမွင်ႇ ၸဝ်ႈၽႃႉၶုၼ်မွင်ႇ ဢၼ်ၼၼ်ႉ။ ဢေႃႈ ပေႃႈႁဝ်းၼႆႉ လႆႈၵႂႃႇဢဝ်ပုၼ်ႈၽွၼ်း ဢဝ်ႁူမ်ႇလူမ်ႈ ပီႈဢၢႆႈၸဝ်ႈၽႃႉလၢႆးၶႃ ဢေႃႈ တီႈဝၢၼ်ႈႁႅင်ႈ။ ဢေႃႈ ပေႃႈႁမ်ႉတၢႆတီႈဝၢၼ်ႈႁႅင်ႈႁေ ၵမ်းၼႆႉ ပေႃးပေႃႈတၢႆယဝ်ႉၼႆ မႄႈဢွၼ်ပၢႆႈမႃးယူႇတူၼ်ႈၼုင်ႁၢႆးလၢႆး။ ဢေႃႈ မႃးယူႇတူၼ်ႈၼုင်ႁၢႆးလၢႆး ဢဝ်သမ်ႉၶိုၼ်းဢဝ်မႃးယူႇၵျွင်းတူၼ်ႈၼုင်ႁၢႆးလၢႆး။ ဢေႃႈ ပေႃးယူႇၵျွင်းတူၼ်ႈၼုင်ႁၢႆးလၢႆးၼႆ မႄႈသမ်ႉဢွၼ်မႃးယူႇမိူင်းၼၢင်း။ ဢေႃႈ မႃးၵိၼ်ၸၢင်ႈပိတ်းၼဵင်ႈမိူင်းၼၢင်း။ ပေႃးယဝ်ႉၵႂႃႇၼႆ ၶိုၼ်းမိူဝ်းယူႇဝၢၼ်ႈၸၢတ်ႈၵျူဝ်ႇတွင်း မိူဝ်းၵိၼ်ၸၢင်ႈပိတ်းၼဵင်ႈဝၢၼ်ႈၸၢတ်ႈၵျူဝ်ႇတွင်း။ ပေႃးယဝ်ႉၵႂႃႇၼႆ မိူဝ်းၵႃႉပူႇတၢင်းႁၢႆးပႃ မႃးၶၢႆဝၢၼ်ႈႁႆးၶုမ်ပၢင်။ ဢေႃႈ လုၵ်ႉတီႈၼၼ်ႈယဝ်ႉ တင်းမီးလုင်းမူင်ၶုၼ်လႅင် ဝႃႈၼႆ ပဵၼ်ၶိူဝ်းၶုၼ်မိူင်းသူႈ။ ဢေႃႈ မႃးယိပ်းတူၺ်းႁူပေႃႈၶူးၼႆႉဝႃႈ လုၵ်ႈဢွၼ်ႇၵေႃႉၼႆႉ ပေႃးယႂ်ႇမႃး ၸၢင်ႈပဵၼ်ၶိင်းၵၢင်ႉၶိင်းႁဵင်ဢဝ်မႃး။ ဢေႃႈ မႂ်းမႅင်ႇၵဝ်သွၼ်လႄႈ လုၵ်ႈမႂ်းၼႆႉ ၽိူဝ်ႇတေႁၢပ်ႇမေႃႈတိင်ႇမေႃႈတွင်းႁေ ၵႃႉပူႇၸွမ်းမႂ်းၼၼ်ႉ မႃးယူႇၸွမ်းၵဝ်လႄႈၼႃႇ။ ဢေႃႈ လုင်းယႃႇဢုၵ်ႉၼၼ်ႉ လုင်းမူင်ၶုၼ်လႅင်ၶဝ်ၼႆႉ ပိူၼ်ႈၼၼ်ႉႁဵတ်းပၢင်တႅင်ႇဢုၵ်ႉ။ ဢေႃႈ တႅင်ႇဢုၵ်ႉၼႆႉ ပိူၼ်ႈႁဵတ်းမၢၵ်ႇၵူဝ်းငႃး မၢၵ်ႇသၢတ်ႇယၢဝ်း ထီႇ 36 ထီႇ 12။ ဢေႃႈ ပၢင်လီၵွင်ႇၵဵၼ်ႇ ၽႆးၵဝ်ႈ ၽႆးၵျေႃႇၵႃႇ။ ဢေႃႈ ပေႃႈၶူးလႆႈမေႃမူတ်းလႄႈၸိူဝ်းၼႆႉ။ ဢေႃႈ မေႃပိဝ်လႅင်ႇၵႃႇ ၵႂၢမ်းဝၢၵ်ႈထီႇ 36 တူဝ်။ ဢေႃႈ ၼႆႉယူႇလၵ်းလႅမ်လူၺ်ႈ မႃးတၢင်းၼၼ်ႉၼႆႉ ၵေႃႈမႆႈလုင်းမူင်သမ်ႉဢွၼ်လႄႇၵမ်းၼႆႉ လုင်းမူင်ဢွၼ် လုင်းမူင်ၶုၼ်လႅင်သမ်ႉဢွၼ်မိူဝ်းယူႇ ၶုမ်ပၢင်သၢႆးလႅင် မိူဝ်းယူႇၵၢတ်ႇပဵင်းႁႃႈဝၢၼ်ႈ မိူဝ်းယူႇမိူင်းတုင်မိူင်းလႃ။ ယဝ်ႉၵေႃႈ ၶိုၼ်းမႃးယူႇၶူဝ်ၸႆႉလၢႆးၶႃႈ လုၵ်ႉၶူဝ်ၸႆႉလၢႆးၶႃႈ ၶိုၼ်းမိူဝ်းယူႇမိူင်းယၢႆး လုၵ်ႉမိူင်းယၢႆး ၶိုၼ်းမိူဝ်းယူႇၼွင်လႅဝ် လုၵ်ႉၼွင်လႅဝ် မိူဝ်းယူႇႁူဝ်ၼႃးၸၢင်ႉဝၢၼ်ႈ။ ဢေႃႈ လုၵ်ႉႁူဝ်ၼႃးၸၢင်ႉဝၢၼ်ႈယဝ်ႉ ၶိုၼ်းမိူဝ်းၵႂႃႇယူႇဝၢၼ်ႈၽုၺ်းမိူင်းၵိုင်ၼႆႉ မိူဝ်ႈလႂ်မိူဝ်းယူႇၵျွင်းဝၢၼ်ႈၽုၺ်းမိူင်းၵိုင်။ ယူႇၵျွင်းမုၼ်ၸဝ်ႈၶႃႈ။ ၵမ်းၼႆႉ ယူႇၵျွင်းမၢၼ်ႈၼၼ်ႉၼႃႇ။ ဢေႃႈ မိူဝ်းယူႇ ၵျွင်းမၢၼ်ႈ သြႃႇၵေႃးလိင်ႇၼၼ်ႉ။ ဢေႃႈ လုၵ်ႉၵႃႈၼၼ်ႉယဝ်ႉ လုင်းသမ်ႉဢွၼ်ပၢႆႈမိူဝ်းယူႇတၢင်းယၢၼ်း။ ဢေႃႈ ႁမ်ႉမိူဝ်းယူႇမိူင်းၵၢဝ်လူင်။ မိူဝ်ႈယူႇၸွမ်းလုင်းၼၼ်ႉ လုင်းဢွၼ်ႁဵတ်းၵၢၼ် ပၢင်လွင်းဢႃႈ။ ပၢင်လွင်းဢၼ်လဵဝ်။ ဢေႃႈ ထီႇ 36 ၼၼ်ႉၼေႃႈ။ မေႃၵူႈမဵဝ်းၼၼ်ႉတႄႉ။ ဢေႃႈ လႅင်ႇၵႃႇၵေႃႈ မေႃႁဵတ်းၸွမ်းမၼ်းၼႃႇ။ ဢေႃႈ လွင်ႈယေႃႇၽႆႉယေႃႇ တီႈၸိူဝ်းၼႆႉ မေႃၼပ်ႉတီႈၼၼ်ႈ လၵ်းလႅမ်။ ဢေႃႈ လွင်ႈပၢင်လွင်းပၢင်တႅဝ်ယူႇၵႃႈၼၼ်ႉ။ ဢေႃႈ ၵမ်းၼႆႉသမ်ႉ ဢၼ်ၶွင်ဢီႇလၢၼ်ထၢမ်ဝႃႈ ဝၢႆးယဝ်ႉႁဵတ်းသင်ၼႆ ၵမ်းၼႆႉ ဢေႃႈ လုၵ်ႉၵႃႈၼၼ်ႉယဝ်ႉ ပေႃႈၶူးပၢႆႈၵႂႃႇၸွမ်းမၢၼ်ႈ ၵႂႃႇယူႇမႄႈမဵဝ်း။ ဢေႃႈ လၵ်ႉၵႂႃႇၸွမ်းၸဝ်ႈၵႃး ၵႂႃႇယူႇသူၼ် ၵႂႃႇယူႇမႄႈမဵဝ်း။ ဢေႃႈ လုၵ်ႉမႄႈမဵဝ်း ၶိုၼ်းၵႂႃႇယူႇမၼ်းတလေး ၵႂႃႇယူႇဝွပ်ႉသျွပ်ႉ။ ဢေႃႈ လုၵ်ႉဝွပ်ႉသျွပ်ႉ ၶိုၼ်းမႃးယူႇတီႈမိူင်းယႆ မႃးယူႇၸွမ်းၵလႃး။ ဢေႃႈ ၶိုၼ်းမႃးႁဵတ်းၵၢၼ်မႄးၵႃး။ ၸႂ်ႈ ၼၼ်ႉတႄႉ မၼ်းလႆႈမႄးၵႃး။ ဢေႃႈ ပီပၢႆ 6 လိူၼ်ၼႆႉ ၵႂႃႇယူႇပီပၢႆ 6 လိူၼ်ၼႆႉၵေႃႈ မိူဝ်ႈၼၼ်ႉ ပႂ်ႉလူမ်းၼႆႉ မၼ်းမီးၼႃႇ။ ဢေႃႈ လီပႂ်ႉၵၼ် မၼ်းမီး။ ဢေႃႈ လႆႈၵႂႃႇထူဝ်းလူမ်း။ ဢေႃႈ ပေႃးမၢၵ်ႇတၢင်းၼႃႈၼႆႉ 550 မၢၵ်ႇတၢင်းလင်ၼႆႉ 1200 ၼႆႉ ထူဝ်းလူမ်းတင်းဝၼ်းတင်းဝၼ်း။ ဢေႃႈ ႁမ်ႉလၢင်ႉလူတ်ႉၼႆႉၵေႃႈ ၼိုင်ႈလမ်း ၼိုင်ႈလမ်း ပိူၼ်ႈဢဝ်သၢမ်ၶၼ်ၵၼ်ၼႃႇ။ ဢေႃႈ ၼိုင်ႈလမ်းသၢမ်ၶၼ်ၼႆႉ ပေႃးႁမ်ႉလႆႈ ပိူၼ်ႈၼၼ်ႉပၼ် ယီႇၶေးတုၵ်ႉ ယီႇၶေးၶျွင်းၼႆႉ ၼိုင်ႈဝၼ်းဝၼ်းၼႃႇ။ ဢေႃႈ ယူႇၵႃႈၼၼ်ႉ ပီပၢႆ 6 လိူၼ်။ ဢေႃႈ ၵမ်းၼႆႉ မႃးၶိုၼ်းယူႇမိူင်းယႆ မႃးယူႇၸွမ်းၵလႃး။ ဢေႃႈ ပိူၼ်ႈပၼ်လၵ်းၶႃႈႁႃႉ။ ဢေႃႈ မႃးၵိၼ် မႃးၵူၼ်းလၢင်ႉဝၢၼ်ႇႁႂ်ႈၵိၼ်ၶဝ်ႈၸွမ်းပိူၼ်ႈၵူၺ်းၼႃႇ။ ဢေႃႈ ၵမ်းၼႆႉ တႄႇဢဝ်မိူင်းယႆၼႆႉ 45 လၵ်း လုၵ်ႉမႃးတီႈ 45 လၵ်း မႃးၽႅဝ်ၵေးသီးၼႆႉ ပေႃႈၶူးၵေႃႈ ၶိုၼ်းပႆၵေႃႉလဵဝ် တင်းဝၼ်း။ ၸဵမ်မိူဝ်ႈ 4 မူင်းၵၢင်ၼႂ်ၼႆႉ မႃးၽႅဝ်ၵေးသီးၼႆႉ 10 မူင်းၵၢင်ၶိုၼ်း။ ပႆမႃးၵေႃႉလဵဝ် မႃးႁႃမႄႈ။ ဢေႃႈ ၸင်ႇမႃးၺႃးမႄႈတီႈၵေးသီး။ လုၵ်ႉတီႈမိူင်းယႆပႆမႃးၶႃႈၼေႃႈ။ ဢိူဝ်ႈ လုၵ်ႉတီႈမိူင်းယႆပႆဢႃႈ။ ဢေႃႈ မႃးႁႃမႄႈတီႈၵေးသီး။ မႃးႁႃမႄႈ မႄႈဢမ်ႇၵိၼ်ၸၢင်ႈလွႆးၶူဝ်း။ ဢေႃႈ ပေႃႈၵေႃႈ မိူဝ်ႈၼၼ်ႉ ပေႃႈမႄႈထူဝ်းသပ်းပျႃး ပေႃႈဢမ်ႇၵေႃႈပေႃႉ ၼွင်ႉယိင်းဢမ်ႇၵေႃႈၼူတ်ႈၼမ်ႉၼၼ်ႉၼႃႇ။ ဢေႃႈ ႁဵတ်းၸိူင်ႉၼႆ လွင်ႈ ၵမ်းၼႆႉ ပေႃးထႅင်ႈဢိတ်းၵေႃႈ မၢၼ်ႈၼွင်သမ်ႉႁွင်ႉၵႂႃႇယူႇၸွမ်းမၢၼ်ႈၼွင် မၢၼ်ႈၼွင်သမ်ႉ ဢဝ်ႁဵတ်းၵူၼ်းယဵပ်ႇထူင်ၼဵင်ႈၼၼ်ႉ။ ဢေႃႈ တီႈတၢင်ႇၵႃးၼႃႇ ပိူၼ်ႈဢဝ်ၼဵင်ႈသႂ်ႇၼႂ်းထူင်ပျႃးၶဵဝ်ၼၼ်ႉၼႃႇ။ ဢေႃႈ ဢေႃႈ။ ပိူၼ်ႈၼႆႉၽႅၼ်ႁႂ်ႈၼႆ လူင်းယဵပ်ႇ ပွင်တဵမ်ဢဝ် ပိူၼ်ႈမတ်ႉၼႆ ယဵပ်ႇႁႂ်ႈၼႆ။ ဢေႃႈ။ ယူႇၸွမ်းၶဝ်ၼၼ်ႉ လႆႈလိူၼ်ၸဵတ်းပျႃးၶႂၢႆး လုၵ်ႉလႆႈလိူၼ်ၸဵတ်းပျႃးၶႂၢႆးၶႃႈၼႆႉ ပိူၼ်ႈသမ်ႉၶိုၼ်ႈလိူၼ်ၼႆႉ ယွၼ်းပေႃး ပိူၼ်ႈသမ်ႉပေႃး သမ်ႉပၢႆႈမိူဝ်း သမ်ႉၶိုၼ်ႈယူႇၸွမ်းၶႄႇ ၶႄႇသမ်ႉပၼ်လိူၼ်သၢမ်ၶၼ်။ ဢေႃႈ။ ယူႇၸွမ်းၶႄႇ ၶႄႇသမ်ႉပေႃး သမ်ႉပၢႆႈၶိုၼ်ႈမႃး ၵမ်းၼႆႉ ၶႄႇသမ်ႉထႅင်ႈႁွင်ႉထႅင်ႈၵွင်ႈၼႆႉ။ ဢေႃႈ။ ၵေႃႈယူႇၸွမ်းၶႄႇၵူႈပိၼ်ႇယီႇ ၵမ်းၼၼ်ႉ ၼွင်လၵ်းလႅမ် လွင်ႈၶၢႆၶူဝ်းၶၢႆလဵင်းၸိူဝ်းၼႆႉ။ ဢေႃႈ။ ယဝ်ႉၵေႃႈ ႁဵတ်းသပယႃႇ ႁႂ်ႈလႆႈဝႂ်သပယႃႇ ယဝ်ႉၵေႃႈ ဢေႃႈ လႆႈဝႂ်ဢမွင်းတိၼ်လႅင်သဵၼ်ႈ။ ဢေႃႈ။ ယဝ်ႉၵေႃႈ လႆႈဝႂ်ႁေႃႈၵႃး ၵမ်းၼႆႉ ၽိူဝ်ႇမေႃႁေႃႈၵႃးယဝ်ႉၼႆႉ မၼ်းၼၼ်ႉတႄႉ မၼ်းသမ်ႉမႃးတီႈႁိမ်းၼႃႇယီႇၸိၼ်ႇ လူင်တီႈၵၢတ်ႇၼၼ်ႉၼႃႇ။ ဢေႃႈ။ ၶိုၼ်းၵႂႃႇယူႇမၼ်းတလေးတွင်ႇ။ ဢေႃႈ။ လုၵ်ႉမၼ်းတလေးတွင်ႇ မႃးယူႇမိတ်ႉထိလႃႇ လုၵ်ႉမိတ်ႉထိလႃႇ ၶိုၼ်းမႃးယူႇဢွင်ႇတပႄး။ ဢေႃႈ။ လုၵ်ႉဢွင်ႇတပႄးယဝ်ႉ ၶိုၼ်းမႃးၵဵင်းတုင် သမ်ႉၶိုၼ်းမႃးယူႇလွႆမူၺ်။ ဢေႃႈ။ လွႆမူၺ်ယဝ်ႉ သမ်ႉၶိုၼ်းမိူဝ်းယူႇၵေးသီး။ ယူႇၵေးသီးယဝ်ႉ ၵမ်းၼႆႉ ၸဝ်ႈမူးႁိင်း သမ်ႉၶျႃႉလင်လင်သီႇပေႃႉ သမ်ႉၶိုၼ်းႁေႃႈၵႃး ႁေႃႈၵူၼ်း ဢဝ်ၵူၼ်းတၢင်ႇႁေ ၵႂႃႇႁပ်ႉ ပီႇတူႉငိၼ်းၶျၢမ်းယေးၼႆႉ ၵႂႃႇၽႅဝ်တီႈသီႇပေႃႉ။ ဢေႃႈ။ မိူဝ်ႈဢွၼ်တၢင်းၼၼ်ႉၵေႃႈ မိူဝ်ႈပေႃႈၶူးယူႇၵၢတ်ႇၽူႈၸိူဝ်းၼႆႉ ပေႃႈၶူးသမ်ႉ မီးဝႃႇသၼႃႇလၢႆးလႄႈ သွၼ်ဢဝ်သြႃႇလၢႆးလိူၼ်ႈ။ ဢေႃႈ။ သြႃႇၶူၺ်လဵၵ်းၶဝ် သြႃႇလၢႆးသႂ်ၶဝ် သြႃႇပၢၼ်းယၢဝ်းၶဝ် သြႃႇပၢၼ်းပၢဝ်ႇၶဝ် ၸိူဝ်းၼႆႉ သွၼ်မႃးတီႈၼၼ်ႈ။ ဢေႃႈ။ ၵမ်းၼႆႉ မႃးသွၼ်တီႈသြႃႇသၢၼ်ပွမ် မႃးယူႇသွၼ်တီႈသြႃႇထႅၼ်ပဝ်းၼႆႉ လၢႆးၼႆႉၵေႃႈ သွၼ်မႃး ႁဵတ်းၸိူင်ႉၼၼ်။ တူဝ်ၼႆႉၵေႃႈ သွၼ်တီႈလုင်းၵျွင်းၽူင်း ႁႃႈပၢၼ်ၵုင်းၵေႃႇ။ ၵမ်းၼႆႉ ၼူၵ်ႉၼႆႉ သွၼ်တီႈပူႇႁဵင်သေႃး မဵဝ်းမႃးၵီႈသီး ႁဵတ်းၸိူင်ႉၼႆ။ ၼႆႉ ဢၼ်ဢီႈလၢၼ်ဝႃႈ လုၵ်ႉၼၼ်ႉၼႆႉ ၵႂႃႇၵႃႈၼႆႉ ပဵၼ်ၸိူင်ႉႁိုဝ်ၼႆၼႃႇ။ ဢေႃႈ။ ဝၢႆးသေၼၼ်ႉၵေႃႈ ၶိုၼ်း ႁိုဝ် ၶိုၼ်းမႃးၵပ်းသိုပ်ႇတင်း ပေႃႈထဝ်ႈၵူၼ်းၸိူင်းၶဝ်ၶႃႈ။ မိူဝ်ႈၼၼ်ႉ ပေႃႈၶူးလႆႈသွၼ်လၢႆး။ ဢေႃႈ။ မိူဝ်ႈၼၼ်ႉ ပေႃႈၶူးၼႆႉ ၼႂ်းဝဵင်းၵေးသီးၼႆႉ ပိူၼ်ႈလိူၵ်ႈတူၺ်းလုၵ်ႈဢွၼ်ႇၼုမ်ႇ။ ဢေႃႈ။ ၼႃႈတႃပဵၼ်ၵူၼ်းၼုမ်ႇလႅတ်းၼိုင်ႈၵေႃႉ။ ဢေႃႈ။ ပဵၼ်ၵူၼ်းၼုမ်ႇလႅတ်းၼိုင်ႈၵေႃႉလႄႈ ၵမ်းၼႆႉ ၸဝ်ႈၾႃႉၶဝ် ၸဝ်ႈၶိမ်ႇမွင်ႇဝိၼ်း ၸဝ်ႈလူး ဢၼ်ဝႃႈၼႆႉ ၸဝ်ႈလူးၵေးသီးၼႆႉ မၼ်းပဵၼ်ၼွင်ႉၶူၺ်ၸဝ်ႈၾႃႉ။ ဢေႃႈ။ ၶိင်းၵေႃႉၼၼ်ႉ မၼ်းလိူၵ်ႈၵူၼ်းၼုမ်ႇယဝ်ႉ မႃးသွၼ်လၢႆး ၵႂႃႇႁွင်ႉသြႃႇသၢၼ်ပွမ် မႃးသွၼ်လၢႆး။ ပေႃးမႃးသွၼ်လၢႆးၼႆႉ ႁဝ်းမီးၸုမ်းဝႆႉ။ ဢေႃႈ။ ၵမ်းၼႆႉ မူးႁိင်းၼႆႉ ပေႃးဢၼ်ၶႅၼ်းလၢၵ်ႈၼၵ်း တီႈသီႇပေႃႉယဝ်ႉၼႆႉ ၶေႃႈတူၵ်းလူင်း ဢၼ်တင်းဢပျေႇဢယူႇ လွင်ႈမၢၼ်ႈပၼ်ၵတိဝႆႉၼႆႉ မၼ်းႁဵတ်းၸွမ်းၼႆႉ မၼ်းၵေႃႈ မီးၶေႃႈဢီးၼၢၼ်းဝႃႈ တႃႇတေတေႃႇလၢၼ်ႇ ၸဵမ်မိူဝ်ႈမၼ်းပႆႇၵႂႃႇဝၢင်းၶိူင်ႈ မိူဝ်ႈမၼ်းပဵၼ်ပီႇတူႉယေးပေႃႇၼၼ်ႉ။ ဢေႃႈ။ မိူဝ်ႈမၼ်းပႆႇၵႂႃႇဝၢင်းၶိူင်ႈ မၼ်းမီးၽႅၼ်ဝႃႈ တေႁဵတ်းၵၢၼ်တေႃႇလၢၼ်ႇမၢၼ်ႈၼႆႉ ၵွပ်ႈၼႆ မၼ်းမႃးယူႇ မၼ်းၸင်ႇဢဝ်ၵူၼ်းႁဵတ်းၵၢၼ်ပၼ်ဢၵျၢင်ႉၺၢၼ်ႇမၼ်း ၸႂ်ႉၵႂႃႇဝၢင်းၶိူင်ႈတီႈသီႇပေႃႉ ၵွင်ႈလီၼႆႉ သမ်ႉသိမ်းဝႆႉ။ ဢေႃႈ။ ၵမ်းၼႆႉ ၶိုၼ်းမႃးၸူဝ်းႁဝ်း။ ဢေႃႈ။ မႃးၸူဝ်းၺႃးၸဝ်ႈလူးဝၢၼ်ႈၸမ်ၼႃႇ။ ဢေႃႈ။ ၵွပ်ႈၼၼ်လႄႈ ပေႃႈၶူးၼႆႉ ယၢမ်ႈႁဵတ်းၵေႃႉၶိူဝ်းၶုၼ် ၶိူဝ်းၸဝ်ႈၾႃႉၼႆႉ ယူႇၸွမ်းၶဝ်ၼၼ်ႉမႃး ၸဵမ်မႃးသၢၵ်ႈလဵၵ်ႉ။ ဢေႃႈ။ ၵွပ်ႈၼၼ်လႄႈ လွင်ႈၶုၼ်ၼႆႉ ၼႆႉႁူႉၼမ်။ ဢေႃႈ။ လႆႈႁဵတ်းၵေႃႉၶုၼ် လႄႈလႆႈၶဝ်ႈၸူးၶုၼ်ၼႃႇ။ ဢေႃႈ။ ၵွပ်ႈၼၼ်လႄႈ ဢၼ်ႁဵတ်းၵေႃႉႁဵတ်းၵပ်းသိုပ်ႇၼႆႉ ၸဝ်ႈၵွၼ်းၸိူင်းၼႆႉ မႃးႁွင်ႉဢဝ်ၸဝ်ႈလူး။ ဢေႃႈ။ မိူဝ်ႈလဵဝ်ၼႆႉ ထိုင်ၶိင်ႇတႆးႁဝ်းလုၵ်ႉၽိုၼ်ႉယဝ်ႉ၊ တၢင်းဢွၵ်ႇၶူင်းၼႆႉ ပိူၼ်ႈလုၵ်ႉၽိုၼ်ႉယဝ်ႉ၊ မိူဝ်ႈ 1958 ၼႆႉ ပိူၼ်ႈလုၵ်ႉၽိုၼ်ႉယဝ်ႉ။ ၵွပ်ႈၼၼ်လႄႈ ႁဝ်းလူဝ်ႇ 59 ၼႆႉ ႁဝ်းၶီႇၵႃးမႃးၸွမ်း ၸဝ်ႈမူးႁိင်းၼႆႉ မႃးဢုပ်ႇဝႆႉ ႁႂ်ႈမၼ်းမႃးၸုင်ၸၢမ်း မၼ်းမႃးယူႇတီႈႁူၺ်ႈယဵၼ်။ ဢေႃႈ။ လုၵ်ႉတီႈႁူၺ်ႈယဵၼ် ႁဝ်းပွႆႇၶိုၼ်းၵူၼ်းမႃးႁပ်ႉ ၸဝ်ႈလူးသမ်ႉၶိုၼ်းမႃးႁွင်ႉႁဝ်းၸိူင်ႉၼႆ ပေႃႈၶူးၵေႃႈလႆႈမႃးၸွမ်း။ တႄႇတီႈႁူၺ်ႈယဵၼ်ၼႆႉ ပေႃႈၶူးပဵၼ်ၵူၼ်းတဵင်ႇၽႃႈဝႆႈ ၸဝ်ႈၵျႃႇ ၸဝ်ႈတေႃႇတႃႇ ၸဝ်ႈၵျႃႇၼု ၸဝ်ႈလူးဝၢၼ်ႈၸၢမ် ႁၢမ်ႈၼၼ်ႉ ၸဝ်ႈၵွၼ်းၸိူင်း ၽႃႈဝႆႈသီႇႁိူဝ်း ပေႃႈၶူးၵေႃႈတဵင်ႇၵေႃႈလႅဝ်မၼ်း။ ဢေႃႈ။ မႃးၽႅဝ်ပၢင်တွင်းလွႆဢၢင်ႇၶၢင်။ ဢေႃႈ။ တႄႇမိူဝ်ႈၼၼ်ႉမႃးၵေႃႈ ႁဵတ်းၵၢၼ်ၸိူဝ်ႉၸၢတ်ႈမႃး တေႃႇထိုင်မိူဝ်ႈၼႆႉဢေႃႈ။ ၵမ်းၼႆႉ ပေႃးဝႃႈ ၸဝ်ႈမူးႁိင်း ၵႂႃႇတိုၵ်းတီႈႁူၺ်ႈဢေႃႈယဝ်ႉ ဝၢတ်ႇယဝ်ႉၼႆၵေႃႈ ႁဝ်းၼႆႉပဵၼ်ၵူၼ်းၵႂႃႇႁၢပ်ႇမႃး။ ဢေႃႈ။ ၵႂႃႇႁၢပ်ႇၸဝ်ႈမူးႁိင်းမႃး၊ ႁၢပ်ႇၸဝ်ႈမူးႁိင်းယဝ်ႉၵေႃႈ ဢမ်ႇၵႃး ၶိုၼ်းထႅင်ႈဢၢႆႈပုင်ႇၺႃႉ ၵူၼ်းဝၢတ်ႇႁဝ်းထႅင်ႈမီးၵဝ်ႈၵေႃႉ ပႆႇၵႂႃႇဢဝ်မႃးၼႆ ႁဝ်းၵေႃႈၶိုၼ်းၵႂႃႇႁၢပ်ႇထႅင်ႈမႃး။ ဢေႃႈ။ မႃးယူႇပၢင်တွင်း။ ဢေႃႈ။ ၸဝ်ႈမူးႁိင်းၼႆႉ သမ်ႉၶိုၼ်းမႃးယႃတူဝ်တီႈၵဵင်းမႆႇ။ ဢေႃႈ။ တီႈႁူင်းယႃမေႃၸိၼ်းတႃးၼၼ်ႉၼႃႇ။ ဢေႃႈ။ ၵေႃႈၼႆ မိူဝ်ႈၸဝ်ႈမူးႁိင်းတိုၵ်ႉမႃးယႃတူဝ်ၼႆႉ တပ်ႉသိုၵ်းလွႆပၢင် တပ်ႉသိုၵ်းၼုမ်ႇသိုၵ်းႁၢၼ်ႁဝ်းၼႆႉ ဢၼ်လွၼ်ႉၵျွင်းၶဝ်ၼၼ်ႉ တႅၵ်ႇၵၼ်တင်းၸဝ်ႈၼွႆႉ။ ဢေႃႈ။ ၶဝ်တႅၵ်ႇၵၼ်ၼႃႇ။ မိူဝ်ႈတႅၵ်ႇၵၼ်ၼၼ်ႉၵေႃႈ ပေႃးတႅၵ်ႇၼႆ ပိူၼ်ႈၵႂႃႇပဵၼ်ထႅင်ႈၸုမ်း ၵႂႃႇပဵၼ် လလသၶ SSA ဢၼ်ဝႃႈၼၼ်ႉ ၵႂႃႇပဵၼ်ၸုမ်း လလသၶ ပႅတ်ႈႁေ ၵမ်းၼႆႉ မိူဝ်ႈၵႂႃႇပဵၼ်ၸုမ်းၼၼ်ႉယဝ်ႉၼႆႉ ၵမ်းၼႆႉ တီႈပၢင်တွင်းၼၼ်ႉ ၵိုတ်းၸၼ်ႁဝ်းၸိူဝ်းၼႆႉဝႆႉ။ ၵမ်းၼႆႉ ၸဝ်ႈမူးႁိင်းၵေႃႈ ႁမ်ႉၶႅၼ်ၸဝ်ႈ ပိူၼ်ႈတႅပ်းပႅတ်ႈႁေၵေႃႈ ဢမ်ႇပႆႇၶႅၼ်းလီ။ ပိူၼ်ႈႁဝ်းမႃးၶွတ်ႇၽွတ်ႈ ထႃႇၼၽႄမၢႆ 5။ မိူဝ်ႈၶွတ်ႇၽွတ်ႈ ထႃႇၼၽႄမၢႆ 5 ၼၼ်ႉ ၸဝ်ႈၵွၼ်းၸိူင်းသမ်ႉ ယွၼ်းမိုဝ်းၸွမ်း၊ ၽူႈၸတ်းၵၢၼ်ပဵၼ် ၸဝ်ႈၶုၼ်ႁႃႈၼုင်ႇ ဢူးပိင်ႇၺႃႇ၊ ၸဝ်ႈၵွၼ်းၸိူင်းသမ်ႉ ပဵၼ်ၽၢႆႇမိူင်း၊ ၶႃႈပိူၼ်ႈၼမ် တၢင်ႇပၼ်ၸၢႆးပုၼ်ႈၽွၼ်းၼႆႉ ၸိုဝ်ႈတၢင်ႇပၼ်ၸၢႆးပုၼ်ႈၽွၼ်းၼႆႉ ပဵၼ်ၽူႈမၢႆ ထႃႇၼၽႄမၢႆ 5။ ႁဵတ်းၽူႈမၢႆ မိုဝ်းၸွမ်းၽူႈမၢႆၼႆႉ ၸိုဝ်ႈမၼ်းၵႂႃႇ ဢၼ်ယႃႇထူးၵေႃႈ လႆႈၵႃႈၼၼ်ႉ ၵမ်းၼႆႉ ပဵၼ်ၵႅမ်ၶုၼ်ႁၢၼ်ၼႆႉ လႆႈၼႂ်းပၢင်တွင်း ပၢၼ်ၸွမ်ႁၢၼ်ၸဝ်ႈၼွႆႉ။ ၵမ်းၼႆႉ ပေႃႈၶူးၵေႃႈ တဵင်ႇပဵၼ်ၵူၼ်းပိုဝ်ႉၶူဝ်း ပႃးထူင်ပၼ်ၸဝ်ႈၵွၼ်းၸိူင်း ဢၢပ်ႇၼမ်ႉပၼ်ၸဝ်ႈၵွၼ်းၸိူင်း။ မိူဝ်ႈၼၼ်ႉ မၼ်းၶႅၼ်တိုၵ်ႉပုတ်းၵၼ် မၼ်းပႆႇပေႃးမေႃ လုမ်းလႃးတူဝ်ၵွၼ်ႇၼၼ်ႉလႄႈ ပေႃႈၶူးၵေႃႈ လႆႈလုမ်းလႃးမၼ်းၸဝ်ႈ မိူဝ်း မိူဝ်းၵႂႃႇတၢင်းမိူင်းလၢင်း မိူင်းယွၼ်း။ မိူဝ်ႈ 1960 ၼၼ်ႉ ပေႃးၼႂ်း 1960 မိူဝ်ႈႁဝ်းမိူဝ်းၼၼ်ႉ လိူၼ် 4 ၼႆႉ ပေႃႈၶူးႁပ်ႉလႆႈပဵၼ်ၵႅမ်ၶုၼ်ႁၢၼ်။ ပေႃးလိူၼ် 9 ၼႆႉ ၸဝ်ႈၵွၼ်းၸိူင်း တၢင်ႇပၼ်ၸၼ်ႉပဵၼ်ၶုၼ်ႁၢၼ်။ ပဵၼ်ၶုၼ်ႁၢၼ်။ ပေႃး 1961 ယဝ်ႉ ပိူၼ်ႈမႃးၶွတ်ႇၽွတ်ႈ ထႃႇဝရတပ်ႉပွင်းၸုၼႆႉ မီး ၼႂ်းထႃႇဝရတပ်ႉပွင်းၸုၼၼ်ႉ မီးသၢမ်တပ်ႉ၊ တပ်ႉမုၵ်ႉၵ တပ်ႉမုၵ်ႉၶ တပ်ႉမုၵ်ႉင တပ်ႉမုၵ်ႉၵၼႆႉ ပဵၼ်ၸဝ်ႈသိူဝ်လႄႇမိူင်း ၸဝ်ႈမွမ်ႇထၢတ်ႈၶမ်း ဢၼ်ဝႃႈၼႆႉ ၸဝ်ႈၽႃႉလႅမ်။ တပ်ႉမုၵ်ႉၶၼၼ်ႉ သမ်ႉပဵၼ် ၸဝ်ႈၵၼ်းၸဵတ်း။ ဢၼ်ၼၼ်ႉ မိူဝ်ႈၸဝ်ႈၵၼ်းၸဵတ်း ပဵၼ်ၽူႈၸတ်းၵၢၼ် တပ်ႉမုၵ်ႉၶၼၼ်ႉ ၸၢႆးပုၼ်ႈၽွၼ်း သမ်ႉပဵၼ် ၶႃႈသမ်ႉပဵၼ် ၸိုဝ်ႈၸၢႆးပုၼ်ႈၽွၼ်းၼႆႉ ပႆႇယႃႉမိူဝ်ႈၼၼ်ႉ။ ၶႃႈသမ်ႉပဵၼ်ၵႅမ် မိူဝ်ႈၼၼ်ႉ လႆႈယႃႇထူးထႅင်ႈသွင်လၢဝ် ပဵၼ်ၶုၼ်သိုၵ်း။ မုၵ်ႉငၼႆႉ ပဵၼ်ၸဝ်ႈယွတ်ႈမိူင်း ၼႂ်းသၢမ်တပ်ႉထႃႇဝရၼၼ်ႉ။ ၵမ်းၼႆႉ ပေႃး 1964 ၼႆႉ ပေႃႈၶူးလႆႈမႃးပဵၼ်ထႃႇၼၼႄမိူင်း မႃးယိပ်းထႃႇၼၼႄမိူင်း မိူင်းၵိုင်။ ပေႃး 65 ၼႆႉ ပေႃႈၶူးလႆႈၸၼ်ႉၶုၼ်သိုၵ်းလူင်။ 66 ၼႆႉ ပေႃႈၶူးလႆႈယိပ်းတပ်ႉမုၵ်ႉသွင်ၼၼ်ႉယဝ်ႉ ၶိုၼ်ႈဢဝ်ႁူမ်ႇလူမ်ႈ မိူဝ်းၸွမ်းၸဝ်ႈၵွၼ်းၸိူင်း မိူဝ်းမိူင်းတႆးပွတ်းႁွင်ႇ မိူဝ်းၵႂႃႇၶိုၼ်ႈပၢင်ၵုမ်ၼႃးၶဝ်ႈလႅင်။ ပေႃး 67 ၼႆႉ ပေႃႈၶူးၶိုၼ်ႈပဵၼ် 67 ၼႆႉ ပေႃႈၶူးၶိုၼ်ႈပဵၼ်ၽူႈၵွၼ်းတပ်ႉၵွင် 11 ၼႂ်းတပ်ႉသိုၵ်းၸိုင်ႈတႆး။ 67။ မိူဝ်ႈၼၼ်ႉ ၸၼ်ႉၶုၼ်သိုၵ်းလူင်။ ပဵၼ်ၶုၼ်သိုၵ်းလူင်ယဝ်ႉ။ ဢေႃႈ ပဵၼ် 65 ၼႆႉ ပဵၼ်ၶုၼ်သိုၵ်းလူင်ယဝ်ႉၼႃႇ။ ဢေႃႈ 66 ၼႆႉၵေႃႈ မိူင်းတႆးပွတ်းႁွင်ႇဢႃႈ။ ဢေႃႈ ၵမ်းၼႆႉ ပေႃးမႃးၵႃႈၼၼ်ႉယဝ်ႉ 68 ၼႆႉ ၶိုၼ်ႈၶဝ်ႈမႃးငဝ်ႈၸိုင်ႈ။ မိူဝ်ႈၼၼ်ႉ ငဝ်ႈၸိုင်ႈ ငဝ်ႈၸိုင်ႈ ၸဝ်ႈၵွၼ်းၸိူင်းၼႆႉ မႃးယူႇပဵင်းလူင်ဢႃႈ။ ဢေႃႈ မႃးယူႇပဵင်းလူင်ဢႃႈ ၸင်ႇႁွင်ႉႁဝ်းၶိုၼ်ႈမႃး ႁဝ်းၶိုၼ်ႈမႃးယူႇၵႃႈၼၼ်ႉ မႃးၽႅဝ်တီႈၼၼ်ႈၵမ်း။ ဢေႃႈ သမ်ႉမိူဝ်းၶိုၼ်း မိူဝ်းၶိုၼ်းဢဝ်ၼႆႉ ပေႃး 69 ၼႆႉ ပေႃႈၶူးပဵၼ်ၵႅမ်ႁူဝ်ပဝ်ႈတိူင်း ဢေႃႈ တိူင်းၼိုင်ႈ။ ဢေႃႈ ယဝ်ႉၵေႃႈ ပေႃး 70 ၼႆႉ KMT တင်းၸဝ်ႈၵွၼ်းၸိူင်းၼႆႉ တူၵ်းလူင်းၵၼ် ၶဝ်လႆႈပၼ်ၸွႆႈၵွင်ႈ မျွၵ်ႉ 57 ၼႆႉ ၵွပ်ႈၼၼ်လႄႈ ပုၼ်ႈၽွၼ်း ပေႃႈၶူးပိူၼ်ႈပၼ်ပုၼ်ႈၽွၼ်း လႆႈ မိူဝ်ႈၼၼ်ႉၼႆႉ ပဵၼ်ၸဝ်ႈပၢႆးမိူင်းဢႃႈ လႆႈၶိုၼ်ႈၵႂႃႇႁပ်ႉ တၢင်းမိူင်းသူႈ ဢေႃႈ တၢင်းၼႃးလႅင်ႉပုၼ်ႉ ဢေႃႈ ပဵၼ်ၼႃႈတီႈၸဝ်ႈၽႃႉလဝ်းလေႃႇ ဢေႃႈ ၶႄႇမၢႆ 3 ၼၼ်ႉ ၶဝ်ပၼ်ၵွင်ႈ။ ပေႃး 70 ၼႆႉ ႁဝ်းထူဝ်းသိုၵ်းသေၼႆႉ ပဢူဝ်းၼႆႉၶဝ် 68 ၼႆႉၶဝ် 68 ၼႆႉ ပဢူဝ်းလႆႈယၢင်ႈႁႅမ်လေႃႉႁေလႄႈ ႁႅမ်ပႅတ်ႈၸဝ်ႈၵလႃးၵိၼ်ႇ။ ပေႃး 69 ၼႆႉ ပဢူဝ်းႁမ်ႉလုၵ်ႉၽိုၼ်ႉႁဝ်း ယိုဝ်းၶိုၼ်းႁဝ်း ဢေႃႈ ၼႆၼႃႇ။ ဢေႃႈ ပေႃး 70 ၼႆႉ ႁဝ်းႁမ်ႉၶိုၼ်းၵႂႃႇယိုဝ်းၶဝ် ၼၼ်ႉၼႃႇ။ ဢေႃႈ ပေႃး 70 ၼႆႉ ၼႂ်း 70 ၼႆႉ ႁဝ်းၵေႃႈလႆႈၶိုၼ်ႈမႃးတီႈ မႃးၶိုၼ်းၼႂ်းမိူင်းထႆးထႅင်ႈၵမ်း။ ဢေႃႈ ႁဝ်းၶိုၼ်းမႃးၶိုၼ်ႈပၢင်ၵုမ်ထႅင်ႈၵမ်းၼႆၼႃႇ။ မိူဝ်ႈၼၼ်ႉ ပေႃး 72 ၼႆႉ ပေႃႈၶူးလႆႈပဵၼ်ႁူဝ်ပဝ်ႈတိူင်းသွင်။ ဢေႃႈ 72 ၼႆႉ ပဵၼ်ႁူဝ်ပဝ်ႈတိူင်းသွင်။ ပေႃး 73 ၼႆႉ ပေႃႈၶူးလႆႈပဵၼ်ၸဝ်ႈႁၢၼ်။ ဢေႃႈ ပေႃး 83 ၼႆႉ ပေႃႈၶူးသမ်ႉလႆႈဢဝ်ပုၼ်ႈၽွၼ်း တႃႇတေၵပ်းသိုပ်ႇၶုၼ်သႃႇၼႆႉ ႁူဝ်ပဝ်ႈလူင်ပၼ်ပုၼ်ႈၽွၼ်း ပေႃႈၶူးလႆႈၵႂႃႇၸူးၶုၼ်သႃႇ တၢင်းႁိၼ်တႅၵ်ႇ မိူင်းၵၢၼ်း။ ဢေႃႈ မိူဝ်းယူႇၸွမ်းၸဝ်ႈ 8 ဝၼ်း။ ဢေႃႈ ၸၼ်ႉၶုၼ်ႁၢၼ်ၼႃႇၼေႃႈ။ မိူဝ်ႈၼၼ်ႉ တိုၵ်ႉပဵၼ် မိူဝ်ႈဢၼ်ပေႃႈၶူးၵႂႃႇၼၼ်ႉ ပေႃႈၶူးတိုၵ်ႉပဵၼ်ၸၼ်ႉၶုၼ် ၸဝ်ႈႁၢၼ်ၼႃႇ။ ဢေႃႈ ၸဝ်ႈႁၢၼ်။ တိုၵ်ႉပဵၼ်ၸဝ်ႈႁၢၼ်။ ဢေႃႈ ၵမ်းၼႆႉ ပေႃးဝႃႈ 84 ၼႆႉ ပေႃးဝႃႈ 84 ၼႆႉ ပေႃႈၶူးပဵၼ်ၸၼ်ႉၸဝ်ႈသိုၵ်း။ ဢေႃႈ ဢီႈလႄႈၵေႃႈ ပဵၼ်ၽူႈတႅၼ်းတူဝ် ၼႂ်းၵွင်ႇသီႇဢဝ်ၶိုၼ်းၸိုင်ႈတႆးၼၼ်ႉ တီႈ RG ၼၼ်ႉၼႃႇ။ ဢေႃႈ ယဝ်ႉၵေႃႈ ၵႂႃႇႁဵတ်းၽူႈတႅၼ်းတူဝ် ၼႂ်းတီႈ RG ၵေႃႈယူႇၸွမ်းၶုၼ်သႃႇ 21 ဝၼ်း။ ဢေႃႈ ၵႂႃႇၼွၼ်းတီႈမၼ်း။ ၵမ်းၼႆႉ ပေႃး 85 ၼႆႉ ၶုၼ်သႃႇမႃးပွင်ႁဝ်း ယွၼ်ႉႁဝ်းၶွတ်ႇၽွတ်ႈ ၶွတ်ႇၽွတ်ႈ ပေႃးႁဝ်းၶွတ်ႇၽွတ်ႈတပ်ႉသိုၵ်း MTA ၼႆၵေႃႈ ပေႃးၶွတ်ႇၽွတ်ႈၼၼ်ႉ ပေႃႈၶူး ဢၼ်ၸဝ်ႈၵွၼ်းၸိူင်းၼႆႉ ၶိုၼ်ႈပဵၼ်ၸွမ်ပွင်ၸိုင်ႈ။ ဢေႃႈ ၶုၼ်သႃႇပဵၼ်ၸွမ်ပွင်သိုၵ်း။ ၵွပ်ႈၼၼ်လႄႈ ၸဝ်ႈၵွၼ်း ၸဝ်ႈပၢႆးမိူင်းၼႆႉ ၶိုၼ်ႈၵႂႃႇပဵၼ် ၽူႈမၢႆပရၸမ်တူဝ်ၸဝ်ႈၵွၼ်းၸိူင်း လႄႈ ၵႂႃႇပဵၼ်တီႈၵိူဝ်းၵုမ်ၸဝ်ႈၵွၼ်းၸိူင်း။ တေႃႇထိုင်မၼ်းၸဝ်ႈပေႃးတၢႆၼႆႉ ၸဝ်ႈပၢႆးမိူင်းလႆႈႁွပ်ႇတူဝ်ၸဝ်ႈၵွၼ်းၸိူင်းဢၢပ်ႇၼမ်ႉ။ ဢၼ်ၼၼ်ႉ ယဝ်ႉၵေႃႈ ပေႃးၸဝ်ႈၵွၼ်းၸိူင်းတၢႆၵႂႃႇယဝ်ႉ ၶုၼ်သႃႇႁွင်ႉပၢင်ၵုမ် ပၼ်ႁႅင်းၸႂ် ယဝ်ႉၵေႃႈထၢမ်ဝႃႈ ဢၼ်ၸဝ်ႈၵွၼ်းၸိူင်းယၢမ်ႈလၢတ်ႈဝႆႉၼၼ်ႉ ၽႂ်တွင်းၼႆၵေႃႈ ႁႂ်ႈၶဝ်ပၼ်ပုၼ်ႈၽွၼ်း ၸဝ်ႈပၢႆးမိူင်းသလၢင်းၼႆႉ ၼႂ်းပၢင်ၵုမ်။ ဢေႃႈ သလၢင်းၼႆႉ ၼႂ်းပၢင်ၵုမ် မၼ်းၵေႃႈလၢတ်ႈပၼ်ႁႅင်းၸႂ်ဝႃႈ ပီႈဢၢႆႈတၢႆၵႂႃႇယဝ်ႉ ၼွင်ႉတိုၵ်ႉၵိုတ်းယူႇ သူယႃႇပေမႆႈၸႂ်သင်ၼႆ။ ဢေႃႈ ပေႃးပတ်ႉၵႂႃႇပတ်ႉမႃးၼႆႉ ဝၢႆးၸဝ်ႈၵွၼ်းၸိူင်းတၢႆၵႂႃႇၼႆႉ မၼ်းဢမ်ႇႁဵတ်းၸွမ်းသဵၼ်ႈတၢင်း လၢႆးလုၵ်ႉၽိုၼ်ႉ သိုဝ်ႈသိုဝ်ႈယူဝ်းယူဝ်း။ ဢေႃႈ ၶႂ်ႈမိူၵ်ႈမႃး ၶႂ်ႈၵူတ်ႉငႅဝ်ႉမႃးဢိတ်းလႄႈ။ ဢေႃႈ ၸဝ်ႈတႅၵ်ႇၵၼ်။ မၼ်းၸဝ်ႈတႅၵ်ႇ မၼ်းၶဝ်ဢမ်ႇပေႃးတူၺ်းထိုင်ႁဝ်းယဝ်ႉၼႃႇ။ ဢေႃႈ ဢမ်ႇတူၺ်းထိုင်တႆးၶႃႈ။ ၵူၼ်းၸဝ်ႈၵွၼ်းၸိူင်း ဢၼ်ၵူၼ်းလူင်ၵဝ်ႇၵဝ်ႇ ဢၼ်ၵိုတ်းတီႈပဵင်းလူင်ၼႆႉ ၶဝ်ဢမ်ႇပေႃးတူၺ်းထိုင်ယဝ်ႉ။ ဢေႃႈ ဢၼ်ၼၼ်ႉ ၵူၺ်းၵႃႈ လႄႈၸိူင်ႉႁိုဝ်ၵေႃႈယဝ်ႉ ပေႃႈၶူးဢမ်ႇၵႂႃႇၸွမ်းၶဝ်။ ဢေႃႈ မၼ်းလႄႈၼမ်ၼႃႇ ၼႂ်းပေႃႈၶူးဢမ်ႇလၢတ်ႈဢႃႈ။ ဢေႃႈ လွင်ႈၶဝ်လႄႈတႃ လႄႈၸဵမ်မိူဝ်ႈၵၢၼ်းယွတ်ႈၵႂႃႇၼႆႉ ၶဝ်ၵေႃႈဝႃႈ ၵၢၼ်းယွတ်ႈၵႂႃႇႁဵတ်းသင်။ ဢေႃႈ ႁဝ်းတေႁဵတ်းၸိူင်ႉႁိုဝ်တေႃႇမၼ်း။ ဢေႃႈ ဢၼ်ၼၼ်ႉ ပေႃးထႅင်ႈၶေႃႈၼိုင်ႈ ဝၢႆးလင်မႃးၼႆႉ ဝႃႈ ႁဝ်း မိူဝ်ႈလဵဝ်ၼႆႉ မၢၼ်ႈၶႂ်ႈယိုဝ်းႁဝ်းယဝ်ႉ၊ မၢၼ်ႈၶႂ်ႈဢုပ်ႇႁဝ်း၊ ၵွပ်ႈၼၼ်လႄႈ ႁဝ်းတေဢဝ်ၵွင်ႈယွၵ်ႉၵၼ်မႅင်ႇမၢၼ်ႈ၊ ၵွင်ႈလီႁဝ်းတေသိမ်းဝႆႉ။ ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼၼ်ႉၵေႃႈ မိူဝ်ႈၵၼ်ၼၼ်ႉၼၼ်ႉ လႆႈႁူပ်ႉၵၼ်တင်းၸဝ်ႈယွတ်ႈသိုၵ်း မိူဝ်ႈပိူၼ်ႈထၢမ်ၶေႃႈၼႆႉၼၼ်ႉ။ ပိူၼ်ႈထၢမ်ၸဝ်ႈယွတ်ႈသိုၵ်းၵေႃႈ မၼ်းၵေႃႈတွပ်ႇဝႃႈ မၼ်းတေႁဵတ်းၸွမ်းသဵၼ်ႈတၢင်းၸဝ်ႈၵွၼ်းၸိူင်း။ ဢေႃႈ မၼ်းတေႁဵတ်းၸွမ်းသဵၼ်ႈတၢင်းၸဝ်ႈၵွၼ်းၸိူင်းၼႃႇ။ ဢေႃႈ တေႃႇထိုင်မိူဝ်ႈလဵဝ် ဝႃႈၵၼ်ၼၼ်ႉႁေၵေႃႈ ပေႃႈၶူးၵေႃႈယူႇဝႆႉ ၵမ်းၼႆႉ ထိုင်ဝႃႈၶဝ်ၶျႃႉလၵ်းၼႃႇၵေႃႈ ၶဝ်ဝႃႈ ႁႂ်ႈပေႃႈၶူးၵႂႃႇၸွမ်းၶဝ် တၢင်းလႄႈၶဝ်တႄႉ ႁႂ်ႈပေႃႈၶူးဢဝ်ပုၼ်ႈၽွၼ်း ႁဵတ်းၵေႃႉမၢၼ်ႈႁေ ပႄႇၽႃႇသႃႇပၼ်တင်းၸဝ်ႈသိုၵ်းသၢင်ႇမူၼ်းၼႃႇ။ ၵူၺ်းၼႃႇ ပေႃႈၶူးဝႃႈ တီႈၸဝ်ႈသိုၵ်းသၢင်ႇမူၼ်းၼႆႉ ပေႃႈၶူးၵေႃႈဢမ်ႇမေႃၵႂၢမ်းမၢၼ်ႈလီလီ။ ဢေႃႈ ပေႃႈၶူးဢမ်ႇၵႂႃႇ။ ဢေႃႈ ပေႃးဢမ်ႇၵႂႃႇၼႆ ပေႃးထိုင်ၶဝ်ၶျႃႉလၵ်းၼႃႇၵေႃႈဝႃႈ ႁႂ်ႈၸဝ်ႈပၢႆးမိူင်းမႃး၊ ပေႃးၸဝ်ႈပၢႆးမိူင်းမႃးၼႆလႄႈ ၼႃႈတီႈပဵၼ်လၢတ်ႈဝႆႉဢၼ်ၼၼ်ႉ ပဵၼ်ၼႃႈတီႈၸဝ်ႈပၢႆးမိူင်း ပဵၼ်သင်မႃးၵေႃႈ ၵမ်းၼႆႉ ပေႃႈၶူးၵေႃႈဢမ်ႇၵႂႃႇ၊ ၶဝ်တႅမ်ႈဢထမ်ႇပၼ်ဢမိင်ႉမႃးႁႂ်ႈၵႂႃႇ၊ ပေႃးဢမ်ႇၵႂႃႇ ၶဝ်တေမႃးဢဝ်ယိုဝ်းၼႆ ပေႃႈၶူးၵေႃႈလႆႈႁႅၼ်းၶူဝ်းႁေပၢႆႈ။ ဢေႃႈ ယူႇၼႂ်းမိူင်းထႆးၵေႃႈ ပေႃႈၶူးလႆႈပၢႆႈ ဢေႃႈ ဢမ်ႇႁတ်းယူႇႁိူၼ်း။ ဢေႃႈ ပေႃးၼႆ ထႅင်ႈဢိတ်းၼိုင်ႈၵေႃႈ ၶဝ်ၵေႃႈဝၢင်းၶိူင်ႈယဝ်ႉ ၶဝ်ၵေႃႈတႅမ်ႈလိၵ်ႈႁွင်ႉမႃး ႁဝ်းဢမ်ႇလူဝ်ႇၵွင်ႈ ႁဝ်းဢမ်ႇလူဝ်ႇတပႄး ႁႂ်ႈၸဝ်ႈမႃးသဵၼ်ႈလၢႆးမိုဝ်းဢၼ်လဵဝ်ဝႆႉ။ ဢေႃႈ ၸဝ်ႈၶႂ်ႈယူႇတီႈလႂ် ၸဝ်ႈၶႂ်ႈလႆႈတီႈၼႃႈတီႈလႂ် ၶႂ်ႈယူႇတီႈလႂ် ႁဝ်းတေၸွႆႈၼႃႇ။ ဢေႃႈ ၶဝ်တႅမ်ႈလိၵ်ႈမႃးပၼ်ပေႃႈၶူး မၢၼ်ႈၼၼ်ႉ ၵူၺ်းၼႃႇ ဢေႃႈ ပေႃႈၶူးဢမ်ႇတွပ်ႇ။ ဢေႃႈ ပေႃးထိုင် 1988 ၼႆႉ ၸဝ်ႈယွတ်ႈသိုၵ်းမႃးၽႅဝ်တီႈမိူင်းၼႃႈ။ ဢေႃႈ ပေႃးမႃးၽႅဝ်တီႈမိူင်းၼႃႈၼႆႉၵေႃႈ ၸဝ်ႈယွတ်ႈသိုၵ်းၵေႃႈလႆႈၽိတ်ႈမွၵ်ႇ ၶွင်ၵူၼ်းလူင်ၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ၼႂ်းၸုမ်းၸဝ်ႈၵွၼ်းၸိူင်းၼႆႉ မိူဝ်ႈၵူႈပွၵ်ႈပၢၼ် SURA ၼႆႉ ၸဝ်ႈၵွၼ်းၸိူင်းပဵၼ်ႁူဝ်ပဝ်ႈ ၵၼ်းၸဵတ်းပဵၼ်ၵႅမ်။ ဢေႃႈ ၸဝ်ႈၼေႃႈၽႃႉ လုၵ်ႈၸဝ်ႈၽႃႉၼမ်ႉသၼ်ႇၼၼ်ႉ ပဵၼ်ၽူႈမၢႆလူင်၊ ပေႃႈၶူးသမ်ႉပဵၼ်ၵႅမ်ၽူႈမၢႆ။ ဢေႃႈ ၵေႃႈၼႆ တႃႇတေဢိၼ်ၵေႃႉ တႃႇတေႁပ်ႉၶႅၵ်ႇၼႆႉ ပဵၼ်ၼႃႈတီႈပေႃႈၶူး။ ၶႄႇမႃးႁိုဝ် ၽႂ်မႃးႁိုဝ်ၼႆ မႁႃႇမိၵ်ႉသႅတ်ႉသၼ်ႇၼႆႉ ၼႆႉပဵၼ်ၸိူင်ႉၼႆၵႂႃႇ ႁင်းပေႃႈၶူးၼၼ်ႉ။ ဢေႃႈ ယဝ်ႉၵေႃႈပဵၼ်ၵူၼ်းႁဵတ်းၵေႃႉၵူၼ်းမိူင်း။ ဢေႃႈ ၸီႇယုင်ႇသူၼ်းထုမ်ႇၵူၼ်းမိူင်းၼႆႉ ပဵၼ်ၼႃႈတီႈပေႃႈၶူးၵႂႃႇ။ ဢေႃႈ ယူႇတီႈၵႅမ်ၽူႈမၢႆလူင်ႁေ။ ဢေႃႈ ၵွပ်ႈၼၼ်လႄႈ ဢမ်ႇပေႃးသူႈလႆႈယူႇ။ ဢေႃႈ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ မႃးထိုင်မႃးႁူပ်ႉၵၼ်တင်းၸဝ်ႈယွတ်ႈသိုၵ်း၊ ၸဝ်ႈယွတ်ႈသိုၵ်းၵေႃႈ ၽိတ်ႈမွၵ်ႇဝႃႈ တေၵၼ်ႇတေႃးၵူၼ်းထဝ်ႈၼႃႇ၊ ၶဝ်ၵေႃႈၵႂႃႇႁူပ်ႉတီႈမိူင်းၼႃႈ။ ဢေႃႈ ၵူၼ်းၸိူဝ်းလူင်ၸၢႆးမၢတ်ႈၼႆႉၵေႃႈ ႁွင်ႉၵႂႃႇ မႃးၽိတ်ႈႁဝ်း ပေႃးၵႂႃႇၽႅဝ်ၵၼ်ပုၼ်ႉၼႆ ၸဝ်ႈမၼ်းၸဝ်ႈၵေႃႈ မၵ်းမၼ်ႈဝႃႈ ၵူၼ်းၵဝ်ႇၵူၼ်းၵႄႇ ၵူၼ်းလူင်ႁဝ်းၶႃႈၼႆႉ ၵဝ်ၶႃႈဢမ်ႇပႅတ်ႈ။ ႁဝ်းၶႃႈ ယုၵ်ႉယွၼ်ႈမၵ်းမၼ်ႈ ႁႂ်ႈပဵၼ်တီႈတိူင်ႇပၢင်ႇ တီႈၵိူဝ်းၵုမ်ႁဝ်းၶႃႈၼၼ်ႉၼႃႇ။ ႁဵတ်းၼၼ်ၼႃႇ ပေႃး 80 ပေႃး 99 မႃးၼႆႉ ပေႃႈၶူးၶိုၼ်ႈပဵၼ်ၶူးပၢႆးမိူင်း ပၢႆးပိုၼ်းလုၵ်ႉၽိုၼ်ႉ တီႈလွႆလမ် ၼႆႉ တေႃႇထိုင်မႃးဝၼ်းမိူဝ်ႈၼႆႉၵေႃႈ ပဵၼ်တီႈၵိူဝ်းၵုမ် ၶွင်ႇသီႇ ဢၼ်ၸဝ်ႈယွတ်ႈသိုၵ်းဢွၼ်ႁူဝ် လႄႈပဵၼ်ၶူးပၢႆးပိုၼ်းလုၵ်ႉၽိုၼ်ႉ ၼႂ်းမုၵ်ႉၸုမ်းႁဝ်းၼႆႉ။ ဢေႃႈ တေႁဵတ်းပဵၼ်ၶူးပၢႆးပိုၼ်းလုၵ်ႉၽိုၼ်ႉၼႆႉ မိူဝ်ႈ ႁဵင် 99။ 908 ဢေႃႈ 99။ 1999။ 99။ ၵေႃႈၼႃႇ ပေႃႈၶူးၼႆႉ ၼႂ်းလၢႆးလုၵ်ႉၽိုၼ်ႉၼႆႉ ပေႃႈၶူးၸွမ်းပၵ်းပိူင် ဢေႃႈ ယႃႉလိတ်ႈ ယႃႉလိတ်ႈ ၽိင်ႈထုင်း ပိုၼ်း လႆႈ ၼႂ်းၼင်ႇၸီးၵၢၼ်းသိုၵ်းမီးၼၼ်ႉ ပေႃႈၶူးဢမ်ႇလႆႈၶၢမ်ႇပိူၼ်ႈဢဝ်ဢယေးႁေပွၵ်ႈဢႃႈ။ ဢေႃႈ။ ၼႂ်းဢၼ်ၸီးၵၢၼ်းသိုၵ်းမီးၼၼ်ႉ ဢေႃႈ။ ဢမ်ႇလႆႈၶၢမ်ႇဢဝ်ဢယေးႁေပွၵ်ႈ သမ်ႉယွၼ်းပေႃးၵေႃႈဢမ်ႇယွၼ်းပေႃး။ ဢေႃႈ။ ၵွပ်ႈပိူဝ်ႈႁဝ်းၸေႇတၼႃႇႁေလႄႈ ႁဝ်းမႃး ဢေႃႈ ၼႃႇ ဢေႃႈ ႁဝ်းဢမ်ႇလူဝ်ႇပေႃး ဢေႃႈ။ ဢဝ်ဢသၢၵ်ႈၵဝ်ႈဝႃႈၼႃႇ ဢသၢၵ်ႈၵဝ်သဵင်ႈမႃးလႄႈၵေႃႈ လႆႈသဵင်ႈၼႂ်းတႂ်ႈၸွမ်ပိဝ်လၢႆးလုၵ်ႉၽိုၼ်ႉ။ ဢေႃႈ။ ပေႃႈၶူးမီးၶေႃႈတႅပ်းတတ်းၸိူင်ႉၼၼ်။ ဢေႃႈ။ ၶေႃႈတႅပ်းတတ်းထႅင်ႈၶေႃႈၵေႃႈ မိူၼ်မိူဝ်ႈလဵဝ်ၼႆႉ ပေႃးဝႃႈမၢၼ်ႈမီးယူႇမိူင်းတႆးၼႆႉ ပေႃးဢမ်ႇမိူဝ်းၸွမ်းတႃႇဝုၼ်ႇၼႆႉ သုၼ်ႇတူဝ်ၼႆႉ ပေႃးဢမ်ႇမိူဝ်း။ ဢေႃႈ။ ၵူၼ်းၽိတ်ႈမွၵ်ႇမိူဝ်း လုၵ်ႈလၢၼ်ၵဝ်ၼမ်ၼႃႇ မီးတႃႈၶီႈလဵၵ်းၼႆႉၵေႃႈ ယွၼ်းႁူပ်ႉၵေႃႈ ယွၼ်းၽိတ်ႈမွၵ်ႇမိူဝ်းႁိူၼ်း ပေႃႈၶူးဢမ်ႇမိူဝ်း။ ဢေႃႈ။ ပေႃးဝႃႈမႃးတၢင်းသုၼ်ႇတူဝ်ၼႆႉ ပေႃႈၶူးတေမိူဝ်း၊ ပေႃးမိူဝ်းတၢင်းၵၢၼ်ၼႆႉ ပေႃႈၶူးတေမိူဝ်းယူႇ။ ဢေႃႈ။ ပေႃးတၢင်းမိူင်းမၢၼ်ႈၼႆႉၼႃႇ။ ဢေႃႈ။ မိူင်းတႆးၼႆႉၼႃႇ။ ဢေႃႈ။ တေႃႇမိူဝ်ႈလဵဝ်ၼႆႉ လုၵ်ႈလၢၼ်ၵေးသီးၸိူဝ်းၼႆႉ ပၢင်လူင်ၸိူဝ်းၼႆႉ တႃႈၶီႈလဵၵ်းၸိူဝ်းၼႆႉ ပေႃးလွႆၶူဝ်လမ်ၸိူဝ်းၼႆႉ ပေႃႈၶူးၵေႃႈမီးလၢၼ်။ ဢေႃႈ။ ပဵၼ်ၽိတ်ႈမွၵ်ႇယူႇ ပေႃႈၶူးဢမ်ႇမိူဝ်း။ ဢေႃႈ။ ၵျွင်းတူၼ်ႈႁူင်းႁၢႆးလၢႆးၵေႃႈ ပေႃႈၶူးဢမ်ႇပၼ်ယႃႉ။ ဢေႃႈ။ ပေႃႈၶူးၶိုၼ်းၵုမ်းဢၼ်တီႈပေႃႈၶူးယူႇမႃး ၸဵမ်မိူဝ်ႈၵေႃႉလဵၵ်ႉ။ ဢေႃႈ။ ၼၼ်ႉၼႃႇ။ မိူဝ်ႈ 1999 ၼၼ်ႉ ပဵၼ် 99 ၼႆႉ ပဵၼ်ၶူးပၢႆးပိုၼ်းလုၵ်ႉၽိုၼ်ႉ။ ဢေႃႈ တီႈ တီႈလွႆလမ် လွႆလမ်။ တီႈလွႆလမ် တီႈလွႆလမ်။ ယူႇ မိူဝ်ႈၼၼ်ႉ ယူႇဝႆႉတီႈ ပဵင်းလူင်ဝႆႉၶႃႈ။ ယူႇတီႈပဵင်းလူင်။ ဢေႃႈ တႄႉဝႃႈ ႁဵတ်းၵၢၼ်တီႈၼၼ်ႈ။ ပေႃႈၶူးတႄႉ ႁိူၼ်းမီးပဵင်းလူင်ၼႃႇ။ ဢေႃႈ။ ပေႃႈၶူးၼႆႉ ႁိူၼ်းမီးပဵင်းလူင်။ ဢေႃႈ။ လႆႈမႃးယူႇဝႆႉပဵင်းလူင်။ ၵမ်ႈၼမ်ၼမ်ၼႆႉ မိူဝ်ႈၵူႈပွၵ်ႈၼႆႉ လႆႈႁဵတ်းထႃႇၼမၢႆႁႃႈမႃးၼႆႉ ထႃႇၼမၢႆႁႃႈမႃးၼႆႉ မၼ်းလႆႈယိပ်းသင်ႁႃႇၼႆႉ ပေႃႈၶူးပဵၼ်ၵူၼ်း ပေႃး 76 ၼႆႉ ပေႃႈၶူးၶိုၼ်ႈပဵၼ်ၵႅမ်ၽူႈမၢႆလူင်ၵေႃႈၸိုင်။ ဢေႃႈ။ ပီ 1976 တႅမ်ႈၼႃႇ တႅမ်ႈၼႃႇ 1976 ၼႆႉ ၶိုၼ်ႈပဵၼ်ၵႅမ်ၽူႈမၢႆလူင်ၵေႃႈၸိုင်။ တီႈမိူဝ်ႈၼၼ်ႉ ငဝ်ႈၸိုင်ႈမီးတီႈပဵင်းလူင်ၶႃႈၼေႃႈ။ ပဵင်းလူင်။ ဢေႃႈ ပေႃႈၶူးတႄႇၼႃႈႁိူၼ်းမိူဝ်ႈလႂ်ၶႃႈၼႃႇ။ ပေႃႈၶူးတႄႇၼႃႈႁိူၼ်းမိူဝ်ႈ 62။ 62 ပဵၼ်ၵူၼ်းမိူင်းလႂ်ၶႃႈ။ ၵူၼ်းဝၢၼ်ႈယိူင်း မိူင်းလၢႆးၶႃႈ။ ဢေႃႈ ပဵၼ်ၵူၼ်းလၢႆးၶႃႈ။ ၵူၼ်းလၢႆးၶႃႈ။ တႄႇၵိုၵ်းတၼ်ၸိုဝ်ႈႁိူၼ်းမၼ်းဝႃႈ မိူဝ်ႈၵူႈပွၵ်ႈၼၢင်းပူင်။ ဢေႃႈ။ ၵွႆးႁၢင်ႈမၼ်းတႄႉ ၵွပ်ႈပိူဝ်ႈ လႆႈပဵၼ်ၵူပ်ႉၵူႈၵၼ်တင်းပေႃႈၶူး ပေႃႈမႄႈပိူၼ်ႈၵေႃႈ ဢမ်ႇၵျိူၵ်ႈ ပိူၼ်ႈၵူဝ်တေႃးၶူဝ်။ ဢေႃႈ။ ပိူၼ်ႈတိုၵ်ႉႁဝ်းဝႃႈ ပိူၼ်ႈတိုၵ်ႉမၵ်းမၼ်ႈႁဝ်းပဵၼ်တေႃးၶူဝ်။ ဢေႃႈ။ ၵွပ်ႈၼၼ်လႄႈ လႆႈလၵ်ႉၵၼ်ၵႂႃႇ။ ဢေႃႈ။ ပေႃးလၵ်ႉၵၼ်ၵႂႃႇယဝ်ႉၵေႃႈ ပိူၼ်ႈပၼ်မႃးၵၼ်တေႃး။ ဢေႃႈ။ ပိူၼ်ႈပၼ်မႃးၵၼ်တေႃး ပိူၼ်ႈပၼ်မႃးႁိူၼ်း ယဝ်ႉၵေႃႈ မၼ်းၵေႃႈၽၢၵ်ႇဝႆႉပလွင်ႈ ယဝ်ႉၵေႃႈ တၢင်ႇၸိုဝ်ႈ ပူင်ၼၼ်ႉ ပၼ်တၢင်ႇတီႈၼၢႆးမႂ်ႇၼႃႇ။ ဢေႃႈ။ မိူဝ်ႈၼၼ်ႉ ၶေႃႈတူၵ်းလူင်းၵၼ်ၵေႃႈ ငၢႆႈငၢႆႈၵူၺ်းဝႃႈ ဢၼ်ၼွင်ႉၵျိူၵ်ႈၼၼ်ႉ ပီႈဢမ်ႇႁဵတ်း၊ ဢၼ် ပီႈဢမ်ႇၵျိူၵ်ႈၼၼ်ႉ ၼွင်ႉဢမ်ႇႁဵတ်းၼႆၵေႃႈ ႁႃသွင်ၵေႃႉ ၵွတ်ႇမိုဝ်းၵၼ်ၵႂႃႇ တေႃႇပေႃးထဝ်ႈပေႃးတၢႆၼႆၵေႃႈ ၸိူင်ႉၼၼ်။ ဢေႃႈ။ တႄႉလဵဝ် မိူဝ်ႈလဵဝ် မီးဝႆႉလုၵ်ႈသီႇၵေႃႉ။ ဢေႃႈ လုၵ်ႈသီႇၵေႃႉ။ မီးလုၵ်ႈယိင်းသွင်ၵေႃႉ လုၵ်ႈၸၢႆးသွင်ၵေႃႉ။ ဢေႃႈ။ ၼၢင်းႁိူၼ်းၶမ်း ဢေႃႈ။ ၼၢင်းၼူၼ်းၶမ်း ၸၢႆးမွၼ်း ဢေႃႈ။ ၸၢႆးထီးသႅင်။ ဢေႃႈ။ မီးသီႇၵေႃႉ။ ႁူႉၸၵ်းၼႃႇ ၼၢင်းၼူၼ်း။ ၼၢင်းၼူၼ်း။ မႄႈတႃႇဢူးၼၼ်ႉၼႃႇ။ ဢေႃႈ ႁူႉၶႃႈ။ ၸၢႆးမွၼ်းၵေႃႈ မီးၼႂ်းၵၢတ်ႇလူင်။ ဢေႃႈ။ ႁဵတ်းလုၵ်ႈၶူၺ် ၶႄႇတိူဝ်ႇၸဵဝ်ႇ ၸရၢၼ်းၶမ်း။ ဢေႃႈ။ ၸၢႆးထီးတႄႉ ၵႂႃႇႁဵတ်းၵၢၼ်ၽၢႆႇသမုၼ်ၽႆး မီးယူႇၵုင်းထဵပ်ႈ။ ဢေႃႈ။ မီးယူႇပႃးၸိၼ်း။ ဢၼ်ၼၼ်ႉၼႆႉၵေႃႈ ဝႆႉၼၼ်ႉၵေႃႈ ပေႃႈၶူးၶိုၼ်းသွၼ်ပၼ်။ ပေႃးဝႃႈ ၵမ်းၼႆႉမႃးပဵၼ် ၽေႃးသေႃး မႄႈ 2543 ၼႆႉ ၵူၼ်းမိူဝ်းထၢမ်။ ဢေႃႈ။ မိူဝ်းထၢမ်ၽႅဝ်ႁိူၼ်း။ ဢေႃႈ။ ပိူၼ်ႈၶၢတ်ႈတူၺ်းဢၵျေးဝႃႈ တေမီးၸိုဝ်ႈသဵင်ဝႆႉၸိူင်ႉႁိုဝ်ဢမ်ႇႁူႉၼႃႇ။ ဢေႃႈ။ မိူဝ်ႈ မိူဝ်ႈပေႃႈၶူးယူႇၼႂ်းသိုၵ်းၵေႃႈ ပေႃႈၶူးယၢမ်ႈသွၼ်လၢႆးပၼ်ပိူၼ်ႈ။ ဢေႃႈ သမ်ႉယၢမ်ႈသွၼ်ပၼ်ၼူၵ်ႉတူဝ်းပိူၼ်ႈ။ ဢေႃႈ ၵေႃႈၼႆ ပေႃႈၶူးၵိုတ်းလိုဝ်ႈၸိူင်ႉၼၼ်ၵေႃႈ ယူႇဝႆႉပဵင်းလူင် ဝႃႈပဵၼ်တီႈၵိူဝ်းၵုမ် မုၵ်ႉၸုမ်းၼႆႉၵေႃႈ ပိူၼ်ႈၵေႃႈသမ်ႉမိူဝ်းၸုင်ၸၢမ်း ဢေႃႈ ၸွင်ႇမေႃလၢႆးဢႃႈ။ ဢေႃႈ ပေႃႈၶူးၵေႃႈတွပ်ႇဝႃႈ မေႃတႄႉတႄႉၼႆ လၢႆးတႆးၼႆႉ မၼ်းလိုၵ်ႉလမ်ႇၵမ်ႇၽီႇၼႃႇ။ ဢေႃႈ မၼ်းၵိုတ်းဝႆႉၼႂ်းမိူင်းၶႄႇ ၶႄႇၶဝ်လိူၵ်ႈဢဝ်ႁႂ်ႈလႆႈ မိူဝ်ႈလဵဝ်ပိူၼ်ႈၶိုၼ်းတုမ်လႃး ပဵၼ်လၢႆးၶႄႇၵေႃႈမီး။ ၵွပ်ႈၼၼ်လႄႈ ဢၼ်ပေႃႈၶူးမေႃၼႆႉ သင်ပဵၼ်ၵႃႇပိူဝ်ႇၼႆႉ လႄႈတင်းၼမ်ႉပၢင်ႇလၢႆႇၼၼ်ႉ ၼမ်ႉပၢင်ႇလၢႆႇတိူဝ်ႉတိၼ်ၵႃႇပိူဝ်ႇမႃးဢိတ်းၼိုင်ႈၵူၺ်း ဢၼ်ပေႃႈၶူးမေႃဢိတ်းၼိုင်ႈၵူၺ်းၼႆႉ။ ဢေႃႈ မေႃဢိတ်းၵေႃႈ ႁဝ်းတႃႇၶႂ်ႈႁူႉၶႂ်ႈႁၼ်ၼႆႉ ပေႃးဢိတ်းၼိုင်ႈၵူၺ်းတႄႉ တေလႆႈယူႇ မၼ်းၼမ်ၼမ်တႄႉဢမ်ႇလႆႈ။ ဢေႃႈ ၼႄမႃးၸိူင်ႉၼၼ်။ ဢေႃႈ ႁဵတ်းလႄႈၵေႃႈမႆႈ ၶူးမိူင်းထႆးၶဝ် မၼ်းၸိူင်ႉၼင်ႇ ယုပလၢတ်ႈၶဝ် ရတ်ႉသၽၢတ်ႈၶဝ်ၸိူင်ႉၼႆ။ ဢေႃႈ ၵူၼ်းၵုင်းထဵပ်ႈၸိူင်ႉၼႆ မၼ်းမိူဝ်းလဵပ်ႈႁဵၼ်းလိၵ်ႈလိၵ်ႈ။ ဢေႃႈ ၵဵဝ်ႇလွင်ႈၽဵင်ႇငႄႈၽဵင်ႇထုင်း ၶူဝ်းၵဝ်ႇၶူဝ်းတႆး ၵူၼ်းၸၢႆးၼုင်ႈၸိူင်ႉႁိုဝ် ၵူၼ်းယိင်းၼုင်ႈၸိူင်ႉႁိုဝ် ၸႃႉၸိူင်ႉၼႆ ပိူၼ်ႈမိူဝ်းတွင်ႈမိူဝ်းထၢမ်။ ဢေႃႈ ႁဵတ်းၼၼ်ၼႆလႄႈ ၵမ်းၼႆႉ ဢဝ်ၽႄတိူၼ်းမႃး ပေႃးၽႄတိူၼ်းမႃးၵေႃႈ ထႆးႁွင်ႉမႃးၽႅဝ် မေႃႇၶျေႃး ဢေႃႈ မႃးၽႅဝ်လူဝ်းတတ်ႉ မႃးၽႅဝ်တီႈ သလိူမ်ၽႃႉၵဵတ်ႇ သႃလႃးၵၢင်ၼၼ်ႉၼႆႉ။ ဢေႃႈ ယဝ်ႉၵေႃႈ ပိူၼ်ႈဢဝ်မႃး ၶူးလၢႆလၢႆ ၵူၼ်းထဝ်ႈၵႄႇ ဢၼ်မေႃလၢႆးၸိူဝ်းၼႆႉ မႃးၵႃႈ မႃးၼႄလၢႆးၵၼ်တီႈမေႃႇၶျေႃး။ ဢေႃႈ ၵွပ်ႈၼၼ်လႄႈ ပေႃႈၶူး ပေႃးပိူၼ်ႈႁူႉမႃးၼမ်မႃးၵေႃႈ ပေႃႈၶူးၵေႃႈမီးယူႇ၊ သွၼ်ပဵၼ်ႁူင်းႁဵၼ်းၵေႃႈမီး၊ သွၼ်ပဵၼ်ၵေႃႉၵေႃႈမီး၊ မီးယူႇ 180 ပၢႆယူႇ။ ဢေႃႈ တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ တိုၵ်ႉသွၼ်။ တိုၵ်ႉသွၼ်။ မိူဝ်ႈလဵဝ် ဢႃႇယုၵေႃႈလႆႈ 79 လႃႈ။ ဢေႃႈ 79။ သွၼ်ဝႆႉ သွၼ်တီႈႁူင်းႁဵၼ်းပဵင်းလူင်ဝႆႉ။ သွၼ်တီႈႁူင်း ဝၼ်းၸၼ်တင်းဝၼ်းဢင်းၶၢၼ်း။ ဢေႃႈ ဝၼ်းဢင်းၶၢၼ်း။ သွၼ်လၢႆး ဢၼ်ၼၼ်ႉ သွၼ်မၢင် တီႈၼႂ်းႁူင်းႁဵၼ်းၼႆႉ မၢင်ပၢတ်ႈၼႆႉ သွၼ်ပၼ်လၢႆး၊ မၢင်ပၢတ်ႈၼႆႉ သွၼ်ပၼ်တူဝ်း၊ မၢင်ပၢတ်ႈၼႆႉၵေႃႈ သွၼ်ပၼ်ၼူၵ်ႉ။ ဢေႃႈ မႄႈယိင်း သွၼ်ပၼ်ၼူၵ်ႉၵူၼ်းၸၢႆးၼႆႉ။ ဢေႃႈ မၼ်းတေႁဵတ်းၸိူင်ႉၼႆ။ ႁူင်းႁဵၼ်းၼၼ်ႉ ပဵၼ်ႁူင်းႁဵၼ်း ႁူင်းႁဵၼ်းဢသူဝ်းယႃႇၵႃႈ ႁူင်းႁဵၼ်းဢသူဝ်းယႃႇထႆး။ ဢေႃႈ ၵူၼ်းပိူၼ်ႈမီးပဵၼ်ႁဵင်ပၢႆ ၶူးပိူၼ်ႈမီး 50 ၵမ်းလဵဝ်။ ဢေႃႈ ၵူၺ်းၵႃႈ ၵူၼ်းတႆးႁဝ်းၼႆႉ ပိူၼ်ႈ ပဵင်းလူင်ၼႆႉ တႆးသမ်ႉမီးၼမ်ၼႃႇ။ ဢေႃႈ ၸဝ်ႈ။ ပေႃးဝႃႈတႆးၼႆႉ ၸွင်ႇမေႃ ၸွင်ႇႁဵတ်း ၸွင်ႇမီးပွႆးသၢင်ႇလွင်းၼႃႇ။ ဢေႃႈ ၸွင်ႇသူမီးၼူၵ်ႉတူဝ်း။ ဢေႃႈ ဢၼ်ၼႆႉပဵၼ်ၶေႃႈထၢမ်ပိူၼ်ႈၵမ်းလဵဝ်။ ဢေႃႈ ၸွင်ႇသူႁဵတ်း မေႃႁဵတ်းပွႆးသၢင်ႇလွင်း ၸွင်ႇသူမီးၼူၵ်ႉတူဝ်း။ ဢေႃႈ ပေႃးလိူၼ် 1 လိူၼ် 2 လိူၼ် 3 တေႃႇထိုင်လိူၼ် 12 ၼႆႉ သူၽဵင်ႇငႄႈၽဵင်ႇထုင်း သူမီးသင်။ ဢေႃႈ ၼႃႇ ပိူၼ်ႈထၢမ်ၸိူင်ႉၼႆ။ တီႈႁူင်းႁဵၼ်းၸိူဝ်ႉၸၢတ်ႈၼိူဝ်လွႆတႆးလႅင်းၶႃႈလူး ပေႃႈၶူးႁဝ်းလႆႈမိူဝ်းသွၼ်ၼႃႇၶႃႈ။ ႁူင်းႁဵၼ်းၸိူဝ်ႉၸၢတ်ႈလွႆတႆးလႅင်းၼႆႉ မိူဝ်ႈပီၸဝ်ႈယွတ်ႈသိုၵ်းၶဝ်ႈမႃးၼၼ်ႉ ၼႆႉပီ 2006 ယဝ်ႉဢေႃႈၼေႃႈ။ ၼၼ်ႉ ပေႃႈၶူးတိုၵ်ႉလႆႈမိူဝ်းသွၼ်ပၼ်ၶဝ်။ ဢေႃႈ သွၼ်ၼႆႉၵေႃႈ မိူဝ်ႈလဵဝ် ပဵၼ်လၢႆးပေႃႈၶူးၵိုတ်းၼႆႉယူႇ။ ၵူၺ်းၵႃႈမၼ်း ၵေႃႉၼိုင်ႈတင်းၵေႃႉၼိုင်ႈ ၶဝ်ဢွၵ်ႇၵႂႃႇတီႈလဵဝ် ၶဝ်သွၼ်ဝႆႉတၢင်းႁူင်းႁဵၼ်းၼႆႉ ဢဝ်ႁၢႆလၢႆၵႂႃႇ။ ဢေႃႈ မိူၼ်ဢၼ်ပေႃႈၶူးသွၼ်ၼႆႉ။ ဢေႃႈ မၼ်း ပေႃးသွၼ်ပၼ်မႃး မႃးသွၼ်ပၼ်ၼၼ်ႉ မၼ်းၵေႃႈသွၼ်ဢၼ်ၼၼ်ႉၼႆႉ ႁၢႆၵႂႃႇၵမ်းဢိတ်းၵမ်းဢိတ်းၼၼ်ႉၼႃႇ။ ဢေႃႈ မၼ်းပဵၼ်ၸိူင်ႉၼၼ်ၼႃႇ ၸွင်ႇဝႃႈ။ ဢေႃႈ ဝၼ်းၼႆႉၵေႃႈ မီးၼင်ႇၼႆၵူၺ်းၶႃႈ။ ယိၼ်းၸူမ်းၶႃႈ။ ယိၼ်းၸူမ်းၶႃႈ။